ၶၢဝ်ႇ ပၢင်တိုၵ်းထႆးလႄႈၵမ်ႇပူးတီးယႃး တိုၵ်ႉသိုပ်ႇပဵၼ် ထႆးပိုၼ်ၽၢဝ်ႇ သင်ႇပိၵ်ႉၽၵ်းတူလႅၼ်လိၼ်ဝႆႉ ဝႃႈၼႆ။ မႂ်ႇသုင်ထိုင်ပီႈၼွင်ႉၶဝ် ၸိူဝ်းႁပ်ႉထွမ်ႇငိၼ်းပၼ်ႁႅင်းၶၢဝ်ႇငၢဝ်းတင်းသဵင်ႈၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ မႅၼ်ႈသႂ်ႇၼႂ်းဝၼ်းထီႉ 15 လိူၼ်ထူၼ်ႈ 12 ပီ 2025 ၼႆၶႃႈဢေႃႈ။ ဢေႃႈၶႃႈ ၼႂ်းၸွမ်းၼင်ႇႁူဝ်ၶေႃႈၶၢဝ်ႇငၢဝ်း ၶိုၵ်ႉတွၼ်းႁဝ်းၶႃႈ တွၼ်ႈၼႆႉၵေႃႈ ပၢင်တိုၵ်းထႆးလႄႈၵမ်ႇပူးတီးယႃး တိုၵ်ႉသိုပ်ႇပဵၼ် ထႆးပိုၼ်ၽၢဝ်ႇ သင်ႇပိၵ်ႉၽၵ်းတူလႅၼ်လိၼ်ဝႆႉ ဝႃႈၼႆ။ ၸွမ်ၽွင်းလူင်ထႆး ဢၼုထိၼ်း ၸၢၼ်းဝီးရၵုၼ်း လၢတ်ႈဝႃႈ ပၢင်တိုၵ်းလႅၼ်လိၼ်ထႆးၵမ်ႇပူးတီးယႃး တိုၵ်ႉသိုပ်ႇပဵၼ်ၵႂႃႇထႅင်ႈ ယွၼ်ႉဝႃႈပႆႇလႆႈၶေႃႈတူၵ်းလူင်းၵိုတ်းတိုၵ်းၵၼ် ဝႃႈၼႆ။ ၸွမ်ၽွင်းလူင်ၸိုင်ႈထႆး ၸူဝ်ႈၶၢဝ်း ဢၼုထိၼ်း ႁဵတ်းပၢင်သပ်းၸႅင်ႈၶၢဝ်ႇ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 12 ပီ 2025 သေ လၢတ်ႈဝႃႈ မိူင်းၸိုင်ႈထႆး တေၵႅတ်ႇၶႄၵူၼ်းမိူင်းၵႂႃႇ ၵႃႈပႆႇလႆႈၶေႃႈတူၵ်းလူင်းၵိုတ်းတိုၵ်းတႄႉ တိုၼ်းတေသိုပ်ႇပိုတ်းယိုဝ်းၵႅတ်ႇၶႄဝၢၼ်ႈမိူင်းၵႂႃႇ ဝႃႈၼႆ။ လွင်ႈၼႆႉ မိူဝ်ႈဝၼ်းထီႉ 12 ဝၼ်း 12 လိူၼ် ပီ 2025 ၼၼ်ႉ ၸွမ်ၸိုင်ႈမိူင်းဢမေႇရိၵၢၼ်ႇ တေႃႇၼႄႇထရမ်ႉ ပိုၼ်ၽၢဝ်ႇလၢတ်ႈဝႃႈ လႆႈသိုပ်ႇၾူၼ်းဢုပ်ႇၵၼ်တင်း ၸွမ်ၽွင်းလူင်မိူင်းထႆးလႄႈမိူင်းၵမ်ႇပူးတီးယႃးယဝ်ႉ ဝႃႈၼႆ။ တူၵ်းလူင်းလႆႈၸႂ်ၵိုတ်းတိုၵ်းၵၼ်ယဝ်ႉ ဝႃႈၼႆသေတႃႉ ထိုင်မႃးမိူဝ်ႈဝၼ်းထီႉ 13 ဝၼ်း လိူၼ်ထူၼ်ႈ 12 ပီ 2025 ၵေႃႈ ၸွမ်ၽွင်းလူင်ၸိုင်ႈထႆး တိုၵ်ႉလၢတ်ႈတီႈပၢင်သပ်းၸႅင်ႈၶၢဝ်ႇဝႃႈ တေသိုပ်ႇတိုၵ်းၵၼ်ယူႇ ဝႃႈၼႆထႅင်ႈ။ တႄႇဝၼ်းထီႉ 7 ဝၼ်း လိူၼ်ထူၼ်ႈ 12 ပီ 2025 မႃး သိုၵ်းထႆးလႄႈသိုၵ်းၵမ်ႇပူးတီးယႃး တႄႇပိုတ်းယိုဝ်းတိုၵ်းတေႃးၵၼ်မႃးၶိုၼ်းႁၢဝ်ႈႁႅင်း။ တႄႇဢဝ်ၼၼ်ႉမႃး တေႃႇထိုင်ဝၼ်းထီႉ 13 လိူၼ်ထူၼ်ႈ 12 ပီ 2025 ၼႆႉ ၵူၼ်းသိုၵ်းထႆးတၢႆ 15 ၵေႃႉ မၢတ်ႇၸဵပ်း 270 ၵေႃႉယဝ်ႉ ဝႃႈၼႆ။ ၵူၼ်းမိူင်းထႆး ၸိူဝ်းယူႇၸွမ်းလႅၼ်လိၼ် တၢႆၸဵတ်းၵေႃႉ လႆႈၶၢႆႉပၢႆႈတီႈယူႇ ယွၼ်ႉပၢင်တိုၵ်း မီးယူႇ 263,105 ၵေႃႉ။ လူင်ပွင်ၸိုင်ႈမိူင်းထႆး ပိုတ်ႇပၼ်ပၢင်သဝ်းၵူၼ်းပၢႆႈၽေးသိုၵ်း မီးယူႇ 970 တီႈ။ ယွၼ်ႉပိူဝ်ႈၼႆသေ ထႆးသင်ႇပိၵ်ႉလၢၼ်ႇလႅၼ်လိၼ်ထႆးၵမ်ႇပူးတီးယႃးဝႆႉမူတ်းယဝ်ႉ။ ၵူၼ်းမိူင်းၵမ်ႇပူးတီးယႃး ဢၼ်ႁဵတ်းၵၢၼ်ယူႇၼႂ်းမိူင်းထႆးလႄႈသင် ၵူၼ်းမိူင်းထႆး ဢၼ်ႁဵတ်းၵၢၼ်ယူႇၼႂ်းမိူင်းၵမ်ႇပူးတီးယႃးၼၼ်ႉလႄႈသင် ယႃႇၽူမ်ႈတူင်ႉၼိုင်ၵႂႃႇမႃးတၢင်းလႂ် ႁႂ်ႈပႂ်ႉထွမ်ႇတူၺ်းငဝ်းလၢႆးပၢင်တိုၵ်းသိုၵ်းသိူဝ်လႄႈ လွင်ႈၵိုတ်းတိုၵ်းၵၼ် ဢမ်ႇၼၼ် ၶေႃႈပိုၼ်ၽၢဝ်ႇလူင်ပွင်ၸိုင်ႈ ဢၼ်တေဢွၵ်ႇမႃးထႅင်ႈသေလူးၵွၼ်ႇ ဝႃႈၼႆဝႆႉ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈႁူႉၸွမ်းၶၢဝ်ႇငၢဝ်းၶိုၵ်ႉတွၼ်းႁဝ်းၶႃႈၶႃႈၼေႃႈ ဢၼ်ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်းမိူင်းထႆးလႄႈမိူင်းၵမ်ႇပူးတီးယႃး တိုၵ်ႉသိုပ်ႇပဵၼ် ထႆးပိုၼ်ၽၢဝ်ႇသင်ႇပိၵ်ႉလၢၼ်ႇၽၵ်းတူလႅၼ်လိၼ်ၼႆႉၵေႃႈ မီးၼင်ႇၼႆၶႃႈ ပီႈၼွင်ႉၶဝ်ၶႃႈ။ ၶၢဝ်ႇငၢဝ်းတွၼ်ႈၼႆႉၵေႃႈ ၶႃႈလႆႈဢၢင်ႈဢိင်ဢဝ်မႃးတီႈၸုမ်းၶၢဝ်ႇၽူႈတွႆႇႁွၵ်ႈ ႁွမ်ႁိူင်း လႆႈတႅမ်ႈတၢင်ႇဝႆႉသေ လႆႈသိုပ်ႇပိုၼ်ၽႄႈပၼ်ပီႈၼွင်ႉၶဝ် ႁပ်ႉထွမ်ႇငိၼ်းၵၼ်ယူႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။